မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူဝ်ႇ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶိုၼ်းသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉၶဝ်တေလႆႈငိၼ်းထွမ်ႇ ၵူၼ်းဝၢၼ်ႈၵူၼ်းမိူင်း ၼႂ်းၸႄႈဝဵင်းပၢင်လွင်း ဢမ်ႇၸၢင်ႈဢဝ်ၽၵ်းၼႂ်းသူၼ် ၵႂႃႇၶၢႆတီႈလႂ်လႄႈ ထူပ်းတၢင်းယၢပ်ႇၽိုတ်ႇဝႆႉ။ ယွၼ်ႉငိုၼ်းပွမ်လိူင်ႇၽႆးႁႅင်း ၵူၼ်းမိူင်းဢမ်ႇႁတ်းၵႂႃႇထွၼ်ငိုၼ်းထုၵ်ႇငိုၼ်း။ ၽွင်းႁၢမ်ႈဢွၵ်ႇႁိူၼ်းၼႆႉ ၵူၼ်းၼုမ်ႇၵမ်ႈၽွင်ႈ ႁဵတ်းဢွၵ်ႇၶိူင်ႈၾိင်ႈႁိတ်ႇႁွႆႈ ႁႃတၢင်းဢွၵ်ႇ တႃႇႁႃၵိၼ်လဵင်ႉတွင်ႉ ၸဵမ်ၸိူဝ်းၼႆႉၶႃႈဢေႃႈ။ ၵူၼ်းဝၢၼ်ႈၵူၼ်းမိူင်း ၸိုင်ႈတႆးပွတ်းၸၢၼ်း ၼႂ်းၸႄႈဝဵင်းပၢင်လွင်း ထူပ်းတၢင်းယၢပ်ႇၽိုတ်ႇ ႁဵတ်းသူၼ်ၽၵ်းသူၼ်မၢၵ်ႇၶိူဝ်သူမ်ႈၵေႃႈ ဢမ်ႇမီးၵူၼ်းမႃးသိုဝ်ႉလႄႈ ဢမ်ႇၸၢင်ႈဢဝ်ၶၢႆတၢင်းလႂ်။ ၽုၵ်ႇမၢၵ်ႇၶိူဝ်သူမ်ႈႁေ ၽၵ်းၵၢတ်ႇႁေ ၶဝ်ႈၵၢပ်ႇႁေ ၽုၵ်ႇဢလူးႁေ ၽုၵ်ႇၸေးၼႃႇ ၵူႈပီဢဝ် ပီၼႆႉလႆႈၶၢၼ်မၼ်းမႅၼ်ႈၼႄႇ ဢဝ်ၼီႈဢဝ်ၶွတ်ႇပၼ်ၽုၵ်ႇႁေ ႁမ်ႉလႆႈၶၢႆမိူဝ်ႈလဵဝ် တႄႉၸွႆႈၼင်ႇ 5 ၶၼ်ၵေႃႈလႆႈၶၢႆ ၸွႆႈ 5 ၶၼ်ၵေႃႈလႆႈၶၢႆၵႄႈၼႄႇ မၼ်းသုမ်း သုမ်းဢလၢင်း သီႇငိုၼ်း သွင်သၢမ်သီႇဝႃႈ ဢေႃႈ ပႆသုမ်းၼႆႉၵေႃႈ သဵင်ႈမွၵ်ႈ 50 ၼႆႉ သဵင်ႈဢယိူဝ်ႈ ၽုၵ်ႇၸေးၼႃႇ။ ပဵၼ်ႁိူၼ်းႁိူၼ်းၵေႃႈ ၽုၵ်ႇဢေႇၵႃႇမီး 2 ဢေႇၵႃႇမီး 3 ဢေႇၵႃႇမီးၼႆႉ မၼ်းမိူၼ်ၵၼ်ၼေႃႈ ၵူႈႁိူၼ်း ႁိူၼ်းလႂ်ဢိတ်းမီး ပီၼႆႉ ဢလၢင်းၵေႃႈ ဢမ်ႇလႆႈၵၼ်ၼႃႇ သုမ်းလုမ်းလုမ်းၼႃႇ ၵေႃႈၶၢႆၵၢတ်ႇၵေႃႈ ပိူၼ်ႈႁိုဝ်ၼႆႉ။ ၽွင်းၶဝ်တင်းပဵၼ် ၶူဝ်ႇဝိတ်ႉ-19 ၽႄႈလၢမ်းယူႇၼႆႉ ၸဵမ်လၢၼ်ႉၸဵမ်ၵၢတ်ႇၵေႃႈ လႆႈပိၵ်ႉဢိုတ်းဝႆႉ ၵူႈတီႈၵူႈဝဵင်း။ ၵူၼ်းဝၢၼ်ႈၵူၼ်းမိူင်း ၸိူဝ်းႁဵတ်းသူၼ်ၽၵ်းယွတ်ႈၼၢင်းၶဵဝ်ၵေႃႈ ဢမ်ႇၸၢင်ႈဢဝ်ၶၢႆတီႈလႂ်လႄႈ ၽၵ်းဢၼ်ၽုၵ်ႇဝႆႉ ၼဝ်ႈပႅတ်ႈတင်းသူၼ်ၵေႃႈမီး။ ၶွင်လႃႇလုမ်းၵေႃႈ ၼဝ်ႈပဵၼ်သူၼ်ပဵၼ်သူၼ်ၼႃႇ။ ပိူၼ်ႈသမ်ႉပိၵ်ႉဝႆႉ ႁမ်ႉၵေႃႈၶၢႆလၢႆၼႃႇ ယၢပ်ႇၵၼ်တင်းဝၢၼ်ႈတင်းမိူင်းၼၼ်ႉၼႃႇ။ ၵူၼ်းဝၢၼ်ႈၵေႃႈ မိူၼ်ၵေႃႉငိုၼ်းၸႂ်ႉ ဢမ်ႇမီးသီႇပျႃးၵေႃႈမီး။ ဢၼ်ဢလူးတႄႉၵေႃႈ မၼ်းပေႃးႁၢႆႉၼႆ ၵူႈပီတႄႉၵေႃႈ လႆႈၶၢႆ 700 ႁေ 500 ႁေ ဢၸႃႇၸႃႇ ႁူဝ်ပီၵေႃႈ 200 ႁေ ၼႆၼႃႇ။ ၼႃႇ ပီၼႆႉတႄႉၵေႃႈ ဢမ်ႇပေႃးၽုၵ်ႇၵၼ်ၼႃႇ ႁဵတ်းၵၼ်မၢၵ်ႇၵသူမ်ႈၼႃႇ။ ၽုၵ်ႇမၢၵ်ႇၵသူမ်ႈႁေ မုင်ႇလႃႇလုင်းႁေၼႆႉ။ လူႉသုမ်းဢဝ် ပီၵၢႆၵေႃႈ ပီၼၼ်ႉၼႃႇ ပီၼႆႉ ပီၼႆႉ 2 ပီၼၼ်ႉၼႃႇၼေႃႈ 2 ပီၵေႃႈ ယၢပ်ႇၼႃႇဝႃႈ။ ပဵၼ်ၼီႈပဵၼ်ၶၢတ်ႇ ထူမ်ႁူဝ်ၼႆႉၼႃႇ။ ပဵၼ်တၢင်းယၢပ်ႇၽိုတ်ႇ တၵႃႇၵျွင်းပဵၼ်လႆႈဝၢၼ်ႈၼႃႇ ႁႃႈၵျွင်း ၸိူဝ်းယူႇႁဵတ်းၵိၼ်မိူၼ်ၵၼ်ၼၼ်ႉၼႃႇ။ ဝၢၼ်ႈၵေႃႈမီး ဝၢၼ်ႈၶႆးငိုၼ်းႁေ ၵုင်းၽႃႁေႃႁေ ဝၢၼ်ႈၵုင်းလေႃးႁေ မၢၵ်ႇၶီႈၼူႁေ သၽႃလၢမ်ႁေ သၽႃၽိူၵ်ႇႁေၼႆႉ လႆႈတၢင်ႇလွင်ႈလၢႆလၢႆၵူၺ်း မီးၸၢမ်ၵၼ်ၵူၺ်း မီးၵိၼ်ၽွမ်ႉၵၼ်ၵူၺ်း။ သၢမ် ၶဝ်မီး 300 ၵေႃႈ ၽုၵ်ႇၼိုင်ႈႁေ ၼႆၵူၺ်းၼႃႇ။ ၵူႈပီတႄႉ ၾၢႆႇလူင်ပွင်ၸိုင်ႈၶဝ် ႁႃတၢင်းၵႄႈလိတ်ႈၸွႆႈထႅမ်ၸဝ်ႈသူၼ်။ ပီၼႆႉ ၸဝ်ႈသူၼ်ၼႂ်းၸႄႈဝဵင်းပၢင်လွင်း ထုင်ႉၼွင်ႁႆးယႃႈ ပၢင်တရႃႉ ၸိူဝ်းၼႆႉၵေႃႈ ၶၢၼ်မၢၵ်ႇၶိူဝ်သူမ်ႈ ၶၢၼ်ၽၵ်းဢမ်ႇလီလႄႈ သုမ်းတိုၼ်းလၢင်း ၵူၼ်းမိူင်းထူပ်းတၢင်းယၢပ်ႇ ဢမ်ႇၸၢင်ႈၵႂႃႇယွၼ်းတၢင်းၸွႆႈထႅမ်တၢင်းလႂ်ၼႆၶႃႈဢေႃႈ။ ၼင်ႇႁိုဝ်တၢင်းပဵၼ် ပေႃးတေဢမ်ႇၽႄႈလၢမ်းႁွတ်ႈထိုင်လႆႈ တီႈထမ်ႈၸဝ်ႈၶူးဝႃးဝုၼ်းၸုမ်ႉ ၶဝ်ႈတိုဝ်းၵမ်သိၼ်ထမ်းၼၼ်ႉ သင်ၶၸဝ်ႈ ၸိူဝ်းႁဵတ်းသၢင်ႈၵမ်ႉၸွႆႈပၼ်ၸဝ်ႈၶူးဝႃး လႆႈပိၵ်ႉဢိုတ်းလွၵ်ႉတၢဝ်း ႁၢမ်ႈၵူၼ်းတေၶဝ်ႈထမ်ႈ ၼႂ်းႁူဝ်လိူၼ်ဢေႃးၵၢတ်ႉၼႆႉ။ ၶူဝ်ႇဝိတ်ႉၵမ်းသၢမ် တေၸႃႉႁိူင်းမႃးၵေႃႈ ႁဝ်းဝႃႈ ၵူၼ်းတၢင်းၼွၵ်ႈ ႁၢမ်ႈၶဝ်ႈၼႆ တိုၼ်းႁဵတ်းမႃးတီႈမိူဝ်ႈၼၼ်ႉဢေႃႈ။ လူင်လူင်မၼ်းၼႆႉၵေႃႈ ၵူဝ်တၢင်းပဵၼ်တၢင်းၼွၵ်ႈလႄႈ ၵႂႃႇၸပ်းသႂ်ႇ ၵူၼ်းဢၼ်ပႂ်ႉၶိုၼ်ႈထမ်ႈၸိူဝ်းၼၼ်ႉၼႃႇၼေႃႈ။ ဢၼ်ၼၼ်ႉၵေႃႈမီးဢေႃႈ။ ၵမ်းၼႆႉ ၶူဝ်းလူၼ်ႉပႃးၵႂႃႇၸိူဝ်းၼၼ်ႉၵေႃႈ ၼင်ႇတၢင်းပဵၼ်ၼႆႉ တေဢမ်ႇၵႂႃႇ ၶဝ်ႈပႃးၵႂႃႇလႆႈၼၼ်ႉဝႃႈၼႆ။ ၵေႃႈၸင်ႇဝႃႈ ၵူၼ်းတၢင်းၼွၵ်ႈၼႃႇ ႁၢမ်ႈၵႂႃႇတီႈထမ်ႈၼၼ်ႉ။ ၼင်ႇႁိုဝ်ၵူၼ်းမိူင်းလႄႈ တၵႃႇသတ်ႉထႃး ၵူႈတီႈၵူႈလႅၼ် ပေႃးတေမေႃယူႇသဝ်း ႁႂ်ႈပေႃးပူၼ်ႉလွတ်ႈလႆႈ ၽေးၶဵၼ်တၢင်းပဵၼ်လႄႈ မေႃယူႇၸွမ်းပိူင်ၸိူင်ႉၼႆၵေႃႈ ၽွင်းၶဝ်ႈယၢမ်းၼႆႉ လမ်ႇလွင်ႈတႄႉတႄႉၼႆၶႃႈ။ ပၼ်ၼိုင်ႈၼႆႉၵေႃႈ ႁဝ်းမေႃယူႇသုၼ်ႇတူဝ်ၽႂ်မၼ်းၼၼ်ႉၼႃႇၼေႃႈ။ ႁဝ်းတေဢဝ်သုၼ်ႇတူဝ်ႁဝ်းယူႇလီၵိၼ်ဝၢၼ် ႁဝ်းၼႆႉပဵၼ်ၵေႃႉမေႃယူႇမူတ်းသႂ်လႄႈ မေႃႁႄႉၵင်ႈတူဝ်ႁဝ်း ၼင်ႇႁိုဝ်တၢင်းပဵၼ်တေဢမ်ႇၶဝ်ႈလႆႈၼၼ်ႉၼႃႇၼေႃႈ။ ၵမ်းၼႆႉ မၢႆသွင်ၼႆႉႁႃႉ ႁဝ်းမေႃယူႇၸွမ်းပိူင်မၼ်းၼၼ်ႉ ႁဝ်းဝႃႈၼၼ်ၼေႃႈ။ ၵမ်းၼႆႉ ၼမ်ႇပၢတ်ႈသၢမ်ၼႆႉႁႃႉ ၸဝ်ႈၵဝ်ႇလူဝ်ႇၶိုၼ်းပၼ်ႁႅင်းသုၼ်ႇတူဝ်ဝႃႈ ၵၢၼ်ဢၼ်ၼၼ်ႉၼႃႇ ပဵၼ်ၵၢၼ်တေႃႇသူႈလႆႈယူႇ ႁဝ်းလူဝ်ႇပၼ်ႁႅင်းၸႂ်ႁဝ်းဝႆႉတႃႇသေႇ ၸိူင်ႉၼၼ်ၼႃႇ။ လူဝ်ႇမေႃဝႆႉၸႂ်ၵႅၼ်ႇၶႅင် ပွင်ႇဝႃႈ ပေႃးမေႃႁႄႉၵင်ႈၵေႃႈ မၼ်းမႃးလႆႈတီႈႁဝ်းၼႆ ႁဝ်းမေႃၽူႈဝႆႉၸိူင်ႉၼၼ်ၵေႃႈ။ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆႉ တႄႇၶဝ်ႈထမ်ႈမိူင်းၵႅတ်ႇ ဢိူင်ႇမိူင်းၵႅတ်ႇ မိူင်းတႆးပွတ်းဢွၵ်ႇၶူင်း မိူဝ်ႈဝၼ်းထီႉ 28 လိူၼ်ထူၼ်ႈ 4 ပီ 2019 ၶဝ်ႈၵျၢင်ႉၵမ်ၽႃႇဝၼႃႇ တႃႇ 3 ပီ 3 လိူၼ် 3 ဝၼ်း။ ယၢမ်းလဵဝ် ၶွပ်ႈတဵမ် 2 ပီပၢႆယဝ်ႉလႄႈ ၶၢဝ်းတၢင်း 2 ပီပၢႆၼႆႉ ၸဝ်ႈၶူးဝႃးလႆႈတႅမ်ႈပပ်ႉထမ်းဝႆႉတင်းမူတ်းမီး 15 ပပ်ႉ ၽိုၼ်လိၵ်ႈၶေႃႈမဵတ်ႉတႃႇၸူး တၵ်ႉၵႃႇသတ်ႉထႃး ဢမ်ႇယွမ်း 30 ၽိုၼ်။ လိူဝ်ၼၼ်ႉ ၸဝ်ႈၶူးဝႃး ၵႆႉသင်ႇလၢတ်ႈဝႃႈ ႁႂ်ႈမေႃၾၢင်ႉသတိ သုၼ်ႇတူဝ်ၽႂ်မၼ်းသေ ယႃႇလူင်လိုမ်းတၢင်းလီၵုသူဝ်ႇ ဢၼ်လူဝ်ႇႁဵတ်း ဝႃႈၼႆၶႃႈဢေႃႈ။ ၽွင်းၶၢဝ်းသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းလႆႈ 7 လိူၼ်ပၢႆၼႆႉ ၸဵမ်ၵၢၼ်ငိုၼ်း ၵၢၼ်ပၢႆးမၢၵ်ႈမီးၸိူဝ်းၼႆႉ ဢမ်ႇပဵၼ်ၵၢၼ် ငိုၼ်းၵေႃႈထုၵ်ႇထွၼ်ယၢပ်ႇတီႈယေးငိုၼ်း။ လိူဝ်ၼၼ်ႉ ငိုၼ်းပွမ်ၵေႃႈ လိူင်ႇၽႄႈၼမ်မႃးလႄႈ ႁဵတ်းႁႂ်ႈၵူၼ်းမိူင်းဢမ်ႇႁတ်းၵႂႃႇထွၼ်ငိုၼ်း ယွၼ်ႉၵူဝ်ၺႃးငိုၼ်းပွမ်။ ဢေႃႈ ယၢမ်းလဵဝ်ၼႆႉ ငိုၼ်းပွမ်ဢွၵ်ႇမႃးၼမ်ၼႃႇၶႃႈ။ ငိၼ်းဝႃႈ ငိုၼ်းၸိူဝ်းၼၼ်ႉ လုၵ်ႉမႃးမိူင်းၶႄႇၶဝ်ဝႃႈ ငိုၼ်းသမ်ႉထုၵ်ႇယၢပ်ႇၼႃႇၶႃႈၼႆႉ။ ပေႃးတေၵႂႃႇထုၵ်ႇငိုၼ်းတီႈပၢၼ်ႇၵေႃႈ ၵူဝ်လႆႈငိုၼ်းဢၼ်မိူင်းၶႄႇထုၵ်ႇဢွၵ်ႇ ၸႂ်ႈဢမ်ႇၸႂ်ႈၵေႃႈ ၸႂ်ႈဢမ်ႇၸႂ်ႈတႄႉၵေႃႈ ဢမ်ႇႁူႉ။ ႁၼ်ပိူၼ်ႈတၢင်ႇမႃးၼိူဝ်ဢွမ်လူမ်းၸိူင်ႉၼၼ်ၶႃႈဢေႃႈ။ ပေႃးထုၵ်ႇတၢင်းၼွၵ်ႈမၼ်းသမ်ႉ လႆႈပၼ်ၵႃႈထုၵ်ႇမၼ်း လႆႈပၼ်ၵႃႈထုၵ်ႇမၼ်းၼမ် မၼ်းသမ်ႉယၢပ်ႇၶႃႈၼႆႉ။ ၵဵဝ်ႇၵပ်းလွင်ႈငိုၼ်းပွမ်ၼႆႉ တၢင်းၾၢႆႇယေးငိုၼ်းၶဝ်တႄႉ လၢတ်ႈဝႃႈ ဢမ်ႇလႆႈဢွၵ်ႇမႃးၼႂ်းပၢၼ်ႇယေးငိုၼ်းၼႆၶႃႈ။ တေႃႇထိုင်ဝၼ်းမိူဝ်ႈၼႆႉတႄႉ တိုၵ်ႉထွၼ်ဢွၵ်ႇပၼ် ၸွမ်းၼင်ႇၶေႃႈသင်ႇ သုၼ်ၵၢင်ယေးငိုၼ်းဝႆႉယူႇၼႆၶႃႈ။ ဢေႃႈၶႃႈ ငိုၼ်းပွမ်ဢၼ်ၼၼ်ႉတႄႉ ဢမ်ႇၸႂ်ႈဝႃႈ လုၵ်ႉတီႈငိုၼ်းသေထုၵ်ႇဢွၵ်ႇမႃးၶႃႈၼႃႇ။ ဢၼ်လုၵ်ႉမိူင်းၶႄႇမႃး ဢၼ်ဝႃႈၼၼ်ႉၵေႃႈ ဢမ်ႇငိၼ်းၶႃႈလႄႈ။ ဢၼ်ထုၵ်ႇပၼ်ငိုၼ်းတႄႉ ႁဝ်းၶႃႈၶဝ်ထုၵ်ႇပၼ်ၼိုင်ႈၵေႃႉၼႆႉ ၼိုင်ႈမူင်းၼႆႉ 500,000 ၶႃႈ။ ပေႃးထုၵ်ႇတီႈ ATM သမ်ႉ 200,000 ၶႃႈ။ တႄႇၸဵမ်မိူဝ်ႈသိုၵ်းမၢၼ်ႈယိုတ်းဢႃႇၼႃႇမႃး ပၢၼ်ႇယေးငိုၼ်းမိူၼ်ၼင်ႇ ယေးငိုၼ်း AYA၊ KBZ၊ ယူဝ်းမႃႉ ၸိူဝ်းၼႆႉ ယွၼ်ႉပၼ်ႁႃၵၢၼ်မိူင်းဢမ်ႇၼိမ်သဝ်းလႄႈ လႆႈမၵ်းမၼ်ႈ ထုၵ်ႇထွၼ်ပၼ်ငိုၼ်း ၼိုင်ႈၵေႃႉလၢႆ 500,000 တေႃႇဝူင်ႈ။ ပေႃးၶႂ်ႈထုၵ်ႇထွၼ်ငိုၼ်းၵေႃႈ တေလႆႈတၢင်ႇသဵၼ်ႈမၢႆဝႆႉ လူင်ႈၼႃႈသေ ၸင်ႇတေထွၼ်ထုၵ်ႇလႆႈၼႆၶႃႈဢေႃႈ။ ၵူၼ်းဝၢၼ်ႈၵူၼ်းမိူင်း ၼႂ်းၸႄႈဝဵင်းသီႇပေႃႉ ဢၼ်ႁဵတ်းၵၢၼ်ႁႃၵိၼ်ၸွမ်း သဵၼ်ႈတၢင်းလူတ်ႉၾႆး တႃႈလူတ်ႉၾႆးၸိူဝ်းၼႆႉ ထူပ်းတၢင်းယၢပ်ႇၽိုတ်ႇလွင်ႈၵိၼ်ယမ်ႉ။ မၢင်ၵေႃႉလႆႈၵိၼ်ၶဝ်ႈတူမ်ႈ မၢင်ၵေႃႉၵေႃႈၵိၼ်ၼေႃႇၶႃႈ ဢဝ်ၵိၼ်ၼေႃႇတူမ်ႈ။ တၢင်းႁဝ်းလႆႈၼေႃႇႁႂ်ႈႁဵပ်းၶႃႈၼႃႇ လိူင်ႇၶႃႈ။ ဢေႃႈ ႁဝ်းၶႃႈယူႇၸမ်ပႃႇထိူၼ်ႇၶႃႈၼႃႇ။ မၢင်ႁိူၼ်းၵေႃႈမီးဢၼ်ၶၢႆၵေႃႈဢမ်ႇလႆႈၶၢႆၶႃႈဢေႃႈ။ ယဝ်ႉၵေႃႈ ၵူႈပွၵ်ႈတႄႉ ၵႃႉၵႃႉၶၢႆၶၢႆ ၸွမ်းၸၢင်ႈႁႂ်ႈထႃႈၶႃႈ ပီလဵဝ်ၼႆႉဢမ်ႇလႆႈၶၢႆၶႃႈ။ တၢင်းၸွမ်းၸၢင်ႈႁႂ်ႈထႃႈၼႆႉ ပိၵ်ႉၶႃႈၼႃႇ။ ဢေႃႈ ၸႂ်ႈၶႃႈ ယူႇၼႂ်းၶဵတ်ႇၸၢင်ႈႁႂ်ႈထႃႈၶႃႈ။ ဢေႃႈ ယၢပ်ႇၽိုတ်ႇၼႆႉၶႃႈ။ ၵူၼ်းဝၢၼ်ႈဢၼ်ထူပ်းလွင်ႈယၢပ်ႇၸႂ် လွင်ႈၵိၼ်ယမ်ႉလိူဝ်ႁႅင်းၵေႃႈ ပဵၼ်ၵူၼ်းဝၢၼ်ႈၽႃလႆး၊ ပၢင်ၶႃး၊ တႃႈလူတ်ႉၾႆး JN ပူႇတႃႇ ဢၼ်မီးၼႂ်းၸႄႈဝဵင်းသီႇပေႃႉ ႁူဝ်ၵူၼ်းမွၵ်ႈ 1000 ပၢႆ မွၵ်ႈ 300 လင်ႁိူၼ်းၼႆၶႃႈ။ ယွၼ်ႉလႆႈႁဵတ်းၵၢၼ်ႁေ ယွၼ်ႉၶူဝ်ႇဝိတ်ႉ 19 ႁေ ယဝ်ႉၵေႃႈ တၢင်းတွတ်ႇမႃးၵေႃႈ ဢမ်ႇၸၢင်ႈႁေ ၶႃႈၶူဝ်းၶၢႆမီးၼႂ်းသူၼ်ၵေႃႈ ဢမ်ႇၶၢႆဢွၵ်ႇလႆႈ ၸိူင်ႉၼၼ်ႁေ ဝၢၼ်ႈ JN ပူႇတႃႇၼႆႉ ၶဝ်ပိုင်ႈဢိင် တၢင်းရထႃးႁေ ၵႂႃႇမႃးၼၼ်ႉၼႃႇၼႃႇ။ ပေႃးၽၢႆႇပုၼ်ႉ ၼမ်ႉသမ်ႉပဵၼ်ၸုမ်းသိုၵ်းယူႇၸုမ်းၼၼ်ႉၼႃႇ။ ႁဵတ်းၼႆႁေၵေႃႈ ၼၼ်ႉသမ်ႉယွၼ်ႉသိုၵ်း ယွၼ်ႉတၢင်ႇသိုၵ်းသိူဝ်ၼေႃႈ ပေႃးၶႂ်ႈဝႃႈၵေႃႈ ဢေႃႈ မီးဝႆႉတၢင်းယၢပ်ႇၽိုတ်ႇ ၶဝ်ႈၼမ်ႉတၢင်းၵိၼ်ၶႃႈ။ ယွၼ်ႉပိူဝ်ႈ ဢမ်ႇၸၢင်ႈလႆႈႁဵတ်းၵၢၼ်ၼင်ႇၶႃႈ လႆႈငဝ်းလၢႆးၵေႃႈ ဢမ်ႇပေႃးၼိမ်သဝ်း တၢင်းၵေႃႈၵႂႃႇယၢပ်ႇမႃးယၢပ်ႇၶႃႈ။ ၵူႈပွၵ်ႈတႄႉ ႁဵတ်းၵိၼ်သူၼ်ႁႆႈသူၼ်ၼႃးၶႃႈ တေၵႂႃႇႁဵတ်းၵိၼ်ၵၢၼ်ႁင်းၵေႃႈ ဢမ်ႇပေႃးၶႂ်ႈႁတ်းၵႂႃႇၶႃႈ။ ၽွင်းသိုၵ်းယိုတ်းဢႃႇၼႃႇၸိုင်ႈမိူင်း တင်းပဵၼ်ၶူဝ်ႇဝိတ်ႉၽႄႈလၢမ်းၼႆႉ လူတ်ႉၾႆးၵေႃႈလႆႈၵိုတ်းယင်ႉဝႆႉ ဢမ်ႇလႆႈဢွၵ်ႇတႃႈ။ ၼႂ်းၸႄႈဝဵင်းသီႇပေႃႉ ၵျွၵ်ႉမႄးသမ်ႉ ယွၼ်ႉပဵၼ်ပိုၼ်ႉတီႈၵႆႉပဵၼ်ပၢင်တိုၵ်းလႄႈ ၵူၼ်းဝၢၼ်ႈၶဝ်ဢမ်ႇႁတ်းၵႂႃႇမႃး တိုၵ်ႉလႆႈၵူဝ်ႁႄဝႆႉယူႇၼႆၶႃႈဢေႃႈ။ ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ဢမ်ႇၼိမ်ဢမ်ႇသဝ်းလႄႈ ၵူၼ်းၸပ်းတၢင်းပဵၼ်ၽႄႈလၢမ်းၼမ်မႃး ၵူႈမိူဝ်ႈၵူႈဝၼ်းၼႆႉ တုမ်ႉတိူဝ်ႉၵၢၼ်ႁႃၵိၼ်လဵင်ႉတွင်ႉၵူၼ်းဝၢၼ်ႈၵူၼ်းမိူင်း။ ၵူၺ်းၵႃႈ ၵူၼ်းၼုမ်ႇၵမ်ႈၽွင်ႈ ႁႃတိုဝ်ႉတၢင်းပိုင်ႈဢိင်ၸွမ်းၶၢဝ်းယၢမ်းၼႆႉသေ ၶူင်သၢင်ႈႁဵတ်းဢွၵ်ႇႁူင်းၾႆးႁၢင်ႈလီ တႃႇတႆႈတႃႇၽႅၼ်ၸိူဝ်းၼႆႉ။ ႁႂ်ႈပဵၼ် ၵၢၼ်ငိုၼ်းၶဝ်ႈလဵၵ်ႉလဵၵ်ႉၼွႆႉၼွႆႉ ဢၼ်ၼႂ်းၵႄႈဢၼ်ၼိုင်ႈၼၼ်ႉၶႃႈၼေႃႈ။ ၼႆႉ ယဝ်ႉၵေႃႈ ယႃႇပေႁႂ်ႈၶၢဝ်းယၢမ်းႁဝ်းသုမ်းလၢႆလၢႆၼၼ်ႉၶႃႈၼႃႇ။ မိူၼ်ၼင်ႇဝႃႈပဵၼ်ၵူၼ်းၼုမ်ႇၼႆၵေႃႈ ပေႃးတႃႇႁဝ်းလဵၼ်ႈၵဵမ်းလၢႆလၢႆ မိူဝ်ႈတႃႇႁဝ်းတူၺ်းတီႈလၢႆးလၢႆလၢႆ ႁဝ်းလဵပ်ႈႁဵၼ်းတူၺ်းႁေ ယဝ်ႉၵေႃႈ ႁဝ်းႁဵတ်းၵႂႃႇၸိူင်ႉၼႆၼႆ ယိင်ႈဢၼ် ၾိင်ႈထုင်းႁဝ်းၵေႃႈ ဢမ်ႇႁၢႆဢၼ်ၼိုင်ႈ။ ယဝ်ႉၵေႃႈ ၼႂ်းၾိင်ႈထုင်းၼႆႉ တႆးႁဝ်းၵေႃႈ ဢၼ်လၢၼ်ႉၼႃးၼႆႉ ပီႈၼွင်ႉတႆးလၢၼ်ႉၼႃးၼႆႉၵေႃႈ မီးဝႆႉၼႆႉ ၶဝ်ၵေႃႈ ၵေႃႈဢဝ် ပိုင်ႈဢိင်ဢဝ်တီႈၼၼ်ႈသေၵေႃႈ ၶိုၼ်းႁဵတ်းၶူင်သၢင်ႈဢွၵ်ႇမႃးၼႆႉ ယဝ်ႉၵေႃႈ ပဵၼ်ပိူင်လၢၼ်ႉၼႃးၼၼ်ႉၶႃႈၼေႃႈ ၸိူင်ႉၼၼ်ၶႃႈ။ ယဝ်ႉၵေႃႈ ဢၼ်ပီႈၼွင်ႉတၢင်းတႆးႁဝ်းၼႆႉ သမ်ႉမၼ်းၵေႃႈ ၶၢတ်ႇတၢင်းၾိင်ႈထုင်းမိူင်းထႆး ႁၢမ်ႈဢွၼ်ၵၼ်ၵဵၵ်ႈသူင်ၶူဝ်းမိူင်းထႆးၼၼ်ႉၶႃႈၼေႃႈ။ တႃႇတေပဵၼ်မႃး ႁူင်းၾႆးႁၢင်ႈလီ ၼိုင်ႈလုၵ်ႈၵေႃႈ ဢမ်ႇၸႂ်ႈငၢႆႈ။ တေလႆႈၸႂ်ႉၼမ်ႉၵတ်ႉ လၢႆးမိုဝ်းၸဝ်ႈၵဝ်ႇ လႆႈၸႂ်ႉၶၢဝ်းယၢမ်း လိူဝ်ၼၼ်ႉ ၶိူင်ႈၸႂ်ႉတိုဝ်း တႃႇၵမ်ႉၸွႆႈ တေႁဵတ်းသၢင်ႈၼၼ်ႉၵေႃႈ ၶၢတ်ႇဢမ်ႇလႆႈ။ ၶၵ်ႉတွၼ်ႈႁဵတ်းမၼ်းၵေႃႈ မီးလၢႆၶၵ်ႉတွၼ်ႈလူးၵွၼ်ႇၼႆၶႃႈ။ ဢေႃႈ လၢႆးႁဵတ်းမၼ်းတႄႉၵေႃႈ မႆႉမိူင်းႁဝ်းၼၼ်ႉၶႃႈၼႄႇ မၼ်းတင်းဝႃႈ မႆႉပူၵ်ႇမႆႉမွင်ၼႆႉ ႁဝ်းႁဵတ်းပဵၼ်ၸၵ်းပဵၼ်တွၵ်ႇ ယဝ်ႉၵေႃႈ ၸေႈတေပဵၼ်ၸေႈၼမ်ႉမၼ်းၸိူင်ႉၼႆ ယဝ်ႉၵေႃႈ တေႃႈလဵဝ်ၼႆႉၵေႃႈ ၶႃႈဝႃႈ ပၼ်ႇၵဝ်ႇၵေႃႈ ယႃႇႁႂ်ႈႁၢႆ ပၼ်ႇမႂ်ႇႁႂ်ႈၶိုတ်းၵၢပ်ႈၼႆ ၶႃႈၶိုၼ်းဢဝ်ပဵၼ်ၸေႈသတိၵႃႇ သီငိုၼ်းသီၶမ်း မႃးပႃးၼႆႉၵေႃႈ တေႃႈလဵဝ်ၼၼ်ႉသေ ယဝ်ႉၵေႃႈ တႃႇတေမႃးတေႃႇၼႆႉ မိူဝ်ႈၵူႈပွၵ်ႈတႄႉ ၶဝ်တေၸႂ်ႉယၢင်သေ မႃးၸပ်းၵၼ် ၼၼ်ႉၵေႃႈ ၸႂ်ႉမႆၶဝ်မႃးၶဵၼ်း ယဝ်ႉၵေႃႈ ဢဝ်ယၢင်ၵေႃႇ ဢၼ်လႆႈၸႂ်ႉၾႆးၼၼ်ႉၵေႃႈ ၶိုၼ်းမႃးဢၼ်ၼၼ်ႉသေ တေႃႇႁႂ်ႈၸပ်းမႃးၼႆၶႃႈ။ ဢၼ်ၶိူင်ႈၸႂ်ႉမၼ်းၼႆႉၵေႃႈ တီႈဢႄႇသုတ်းမၼ်း တေမီးမွၵ်ႈၸဵတ်းမဵဝ်းပႅတ်ႇမဵဝ်းၼႆၶႃႈ။ ႁူင်းၾႆးၼႆႉ ပဵၼ်ၶိူင်ႈၶူဝ်းဢၼ် ၸၢဝ်းၶိူဝ်းတႆး ၸိူဝ်းၵိူဝ်းယမ် သႃႇသၼႃႇပုတ်ႉထႁဝ်းၶႃႈ ႁဵတ်းလူႇတၢၼ်း ၽွင်းၶၢဝ်းဢွၵ်ႇဝႃႇသႃႇလႄႈ လိူၼ် 12 ဢၼ်တေဢွၼ်ႁဵတ်းၵေႃႈ ႁူင်းၾႆးၶိူဝ်း မၢင်ပိုၼ်ႉတီႈၵေႃႈ ႁူင်းၾႆးမိၼ်ၸိူဝ်းၼႆႉ တေႃႇထိုင်ဝၼ်းမိူဝ်ႈၼႆႉတႄႉ ၾိင်ႈထုင်းၸိူဝ်းၼႆႉ ၼႂ်းမိူင်းႁဝ်းၶႃႈ တိုၵ်ႉမီးဝႆႉယူႇၸွမ်းဝဵင်း ၸွမ်းဝၢၼ်ႈၼွၵ်ႈၼႃးပၢင်ႇၸိူဝ်းၼႆႉၼႆၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။